မူႇပိူင်သိုၵ်းမၢၼ်ႈႁူၵ်းၶေႃႈ ဢၼ်ဝႃႈၼၼ်ႉပဵၼ်သင်။ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ လႆႈပိုတ်ႇလၢတ်ႈဢွၵ်ႇ တၢမ်းဝၢင်းလွင်ႈမူႇပိူင်သိုၵ်းမၢၼ်ႈႁူၵ်းၶေႃႈမႃး မိူဝ်ႈပီ 2013။ မူႇပိူင်သိုၵ်းမၢၼ်ႈႁူၵ်းၶေႃႈၼၼ်ႉ ဢမ်ႇမီးလွင်ႈၶိုၵ်ႉၶမ်ႇလၢၵ်ႇလၢႆးသင် ပုၼ်ႈတႃႇၸၢဝ်းၶိူဝ်းသေတႃႉ ၵူၺ်းၵႃႈ ပဵၼ်မူႇပိူင်ဢၼ်လုၵ်ႉမႃးတီႈငဝ်ႈႁၢၵ်ႈ တႅပ်းသီႇတႅပ်းသေ ပဵၼ်မူႇပိူင်လွင်ႈမိပ်ႇငႅၼ်းၵၼ်လႄႈ ယုမ်ႇယမ်ဝႃႈ ၵူၼ်းမိူင်းတႆးထုၵ်ႇလီလႆႈ လဵပ်ႈႁဵၼ်းႁူႉၸွမ်းယူႇၼႆ ၸၢႆးတႆးမၢဝ်း ၸင်ႇလႆႈၵဵပ်းႁွမ်တွမ်တႅမ်ႈမႃးယူႇယဝ်ႉ။ ၽွင်းၸဝ်ႈဢမ်းၼၢတ်ႈသိုၵ်း ၸွမ်သိုၵ်းလူင်ၼေႇဝိၼ်း ႁုပ်ႈယိုတ်းဢမ်းၼၢတ်ႈဝၢၼ်ႈမိူင်း ၼႂ်းဝၼ်းတီႈ 2 လိူၼ်မၢတ်ႉၶျ် ပီ 1962 ယဝ်ႉၼၼ်ႉ လႆႈမီးလွင်ႈႁၢင်ႈႁႅၼ်း တၢမ်းဝၢင်းၽႅၼ်ၵၢၼ် တႃႇတေၽဵဝ်ႈမူၺ်ႉတပ်ႉသိုၵ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ။ မိူဝ်ႈၼၼ်ႉတႄႉ ၶွမ်ႇမိဝ်ႇၼိတ်ႉပႃႇတီႇမိူင်းမၢၼ်ႈ CPB လႄႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU သွင်ၸုမ်းၼႆႉ ႁႅင်းယႂ်ႇသုတ်း။ ၵူၺ်းၵႃႈ ဢမ်ႇၸႂ်ႈဝႃႈ ပဵၼ်တႃႇၽဵဝ်ႈမူၺ်ႉတိုၵ်းယိုဝ်းသွင်ၸုမ်းၼႆႉၵူၺ်း၊ တၢင်ႇၸုမ်းၵေႃႈ မိူၼ်ၵၼ်ၼင်ႇၵဝ်ႇ။ ယွၼ်ႉပိူဝ်ႈၼၼ် ၸွမ်သိုၵ်းလူင်ၼေႇဝိၼ်း ၸင်ႇလႆႈတၢမ်းဝၢင်းၽႅၼ်ၵၢၼ် ပျူႇႁႃႇလၢႆးၽဵဝ်ႈမူၺ်ႉၶိုၼ်ႈမႃး ဢၼ်ၼိုင်ႈယူႇယဝ်ႉ။ ၽႅၼ်ၵၢၼ်ပျူႇႁႃႇ တႅပ်းသီႇတႅပ်းၽိုဝ် မူႇပိူင်ၼေႇဝိၼ်း ပီ 1965 ထိုင်ပီ 1983။ ၶွင်ႇသီႇလုၵ်ႉၽိုၼ်ႉၼႆႉ ပဵၼ်ၼႂ်းပီ 1965 ထိုင်ပီ 1983။ ၸွမ်သိုၵ်းလူင်ၼေႇဝိၼ်း ၸႂ်ႉၽႅၼ်ၵၢၼ်လၢႆးပျူႇႁႃႇ တႅပ်းသီႇတႅပ်းသေ သွၵ်ႈတဝ်လမ်းၽဵဝ်ႈတိုၵ်း တပ်ႉသိုၵ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လုၵ်ႉၼႂ်းထိူၼ်ႇ ထိုင်ၼႂ်းဝၢၼ်ႈၼႂ်းဝဵင်း တေႃႇပေႃးထိုင်လႅၼ်လိၼ်။ ပျူႇႁႃႇတႅပ်းသီႇတႅပ်းၼႆႉတႄႉပဵၼ် ၼိုင်ႈ တႅပ်းၶဝ်ႈၼမ်ႉတၢင်းၵိၼ်၊ သွင် တႅပ်းငိုၼ်းတွင်း၊ သၢမ် တႅပ်းၶၢဝ်ႇငၢဝ်းလွင်ႈသိုဝ်ႇသၢၼ်၊ သီႇ တႅပ်းသဵၼ်ႈတႃႈသၢႆတၢင်း လွင်ႈၵပ်းသိုပ်ႇတၢင်းၵူၼ်းမိူင်း။ ယွၼ်ႉတႅပ်းသီႇတႅပ်းၼႆႉသေ ဢၢင်ႈဢိင်ဝႃႈ ၵပ်းသိုပ်ႇတၢင်းၸုမ်းၵေႃႇၵၢၼ်ႁၢႆႉၼႆသေယဝ်ႉ လႆႈမီးလွင်ႈၺွပ်းသေႃး တီႉမတ်ႉ ယဵတ်ႈၶွၵ်ႈ ၵၼ်ႉၸၼ် မိပ်ႇငႅၼ်း တဵၵ်းတဵင် ၶႃႈႁႅမ်တၢႆ ႁေႃႈလိုပ်ႈၵူၼ်းမိူင်း ဢမ်ႇၵႃး ၵဝ်းယႃႉၾႆးၽဝ် ဝၢၼ်ႈသူၼ်ၵူၼ်းမိူင်း ၸိူဝ်းၼႆႉ ထိုင်တီႈပေႃးမူၺ်ႉႁၢမ်းပဵၼ်တၢင်းဝၢၼ်ႈ ႁဵတ်းႁႂ်ႈၵူၼ်းမိူင်း လႆႈၶၢႆႉပၢႆႈၵႂႃႇယူႇၸွမ်း တၢပ်ႈႁူၺ်ႈသၼ်လွႆလႄႈ လႅၼ်လိၼ် တီႈယၢၼ်ၵႆဝၢၼ်ႈၵိူတ်ႇမိူင်းၼွၼ်း ပေႃးၸွတ်ႇ။ ထိုင်မႃးပီ 1980 ပီတဵမ်ၼၼ်ႉ ပိူဝ်ႈယွၼ်ႉလွၵ်းပိူင်ၵၢၼ်မၢၵ်ႈမီး သူဝ်ႇသျႄႇလိတ်ႉသေယဝ်ႉ ႁဵတ်းႁႂ်ႈမိူင်းႁူမ်ႈတုမ်မျၢၼ်ႇမႃႇ ၶဝ်ႈပႃးၼႂ်းသၢႆမၢႆၸၼ်ႉ မိူင်းၵွတ်ႇၽၢၼ်သုတ်း ၼႂ်းလုမ်ႈၾႃႉလူးၵွၼ်ႇလႄႈ ၸွမ်းလႅၼ်လိၼ်ၵူႈတီႈၵေႃႈ ႁဵတ်းႁႂ်ႈၸုမ်းလၵ်ႉလွမ်မွင်ႇၶူဝ် ႁဵတ်းၵၢၼ်မၢၵ်ႈမီးၶဝ် မီးႁႅင်းၶိုၼ်ႈမႃးယူႇယဝ်ႉ။ ယွၼ်ႉပိူဝ်ႈမူႇပိူင်သူဝ်ႇသျႄႇလိတ်ႉၼႆႉသေ ႁဵတ်းႁႂ်ႈၽႅၼ်ၵၢၼ်လၢႆးတႅပ်းသီႇတႅပ်းၼေႇဝိၼ်း ဢမ်ႇၶႅမ်ႉလႅပ်ႈထိုင်တီႈလႆႈ။ ဝၢႆးမူႇပိူင်ၼေႇဝိၼ်း ပီ 1965 ထိုင်ပီ 1983 ဢၼ်ပဵၼ်ၽႅၼ်ၵၢၼ်ပျူႇႁႃႇတႅပ်းသီႇတႅပ်း လူမ်ႉၸူမ်ယဝ်ႉ ပီ 1989 ထိုင်ပီ 2000 တဵမ် ဢွၵ်ႇမႃးထႅင်ႈ မူႇပိူင်သေႃးမွင်ႇ ဢၼ်တေလႆႈတိုဝ်းၵမ်ႁဵတ်းၸွမ်း 10 ၶေႃႈ။ ပီ 2004 ထိုင် 2010 ဢွၵ်ႇမႃးထႅင်ႈ မူႇပိူင်တၢၼ်းသူၺ်ႇ ဢၼ်ပဵၼ်ၶေႃႈတူၵ်းလူင်း 10 ၶေႃႈ။ တင်ႈတႄႇပီ 2013 တေႃႇထိုင်ယၢမ်းလဵဝ် လႆႈၵိူတ်ႇဢွၵ်ႇမီးမႃး မူႇပိူင်မိၼ်းဢွင်ႇလၢႆႇ ထႅင်ႈႁူၵ်းၶေႃႈယူႇယဝ်ႉ။ မူႇပိူင်တေလႆႈတိုဝ်းၵမ်ႁဵတ်းၸွမ်း 10 ၶေႃႈ ႁိုဝ် မူႇပိူင်သေႃးမွင်ႇ ပီ 1989 ထိုင်ပီ 2000 တဵမ်။ ဝၢႆးသေ ပၢင်ၶွမ်ႇသပိတ်ႉလုၵ်ႈႁဵၼ်းလႄႈၵူၼ်းမိူင်း ပၢင်ၶွမ်ႇသပိတ်ႉ 84 တူဝ်ယဝ်ႉတူဝ်ႈၼၼ်ႉ ၸုမ်းလူင်ပွင်ၸိုင်ႈ ၼဝတ ၼၢႆႇငၢၼ်းတေႃႇ ငဵင်ႇဝပ်ႉ ပီႇပွႃႇမူႇ တီႇသဝ်ႉယေးၽႆး လႆႈၶိုၼ်ႈပဵၼ်လူင်ပွင်ၸိုင်ႈမႂ်ႇသေ ၸႂ်ႉလွၵ်းလၢႆးမႄးယွမ်ႉသီ တႅပ်းသီႇတႅပ်းယဝ်ႉ ႁဵတ်းႁႂ်ႈ လွင်ႈယွၼ်ႇယၢၼ်းပၼ်ဢိတ်းဢွတ်း ပိူဝ်ႈတႃႇတေထူၺ်ႈႁၢၵ်ႈထွၼ်ႁူဝ်ပႃႇတီႇၶွမ်ႇမိဝ်ႇၼိတ်ႉ ႁႂ်ႈမူၺ်ႉၵဵင်ႈ။ ၼပ်ႉတွၵ်ႇဝူၼ်ႉဝႃႈသင် ၼွင်ႇၸၼ်ၶၢဝ်းယၢမ်းၵၢၼ်ၵိုတ်းယိုဝ်းလႆႈၸိုင် ႁူႉၵႃႈၸႂ်လုၵ်ႉၽိုၼ်ႉ တိုၼ်းတေႁၢႆၵႂႃႇႁင်းမၼ်းၼႆလႄႈ ၸင်ႇလႆႈမႄးဝၢင်းတမ်း မူႇပိူင်တေလႆႈတိုဝ်းၵမ်ႁဵတ်းၸွမ်း 10 ၶေႃႈ ဢၼ်ဢမ်ႇၸႂ်ႉထွႆႈၵႂၢမ်းႁွင်ႉဝႃႈ တႅပ်းသီႇတႅပ်း ၶိုၼ်ႈမႃးယူႇယဝ်ႉ။ ၼၼ်ႉၵေႃႈပဵၼ် ၼိုင်ႈ တပ်ႉသိုၵ်းလုၵ်ႉၽိုၼ်ႉ တေလႆႈယူႇသဝ်းၼႂ်းၼႃႈလိၼ်ဢၼ်မၵ်းတမ်းဝႆႉၵူၺ်း။ သွင် တေဢမ်ႇလႆႈမႄးၶႂၢၵ်ႈဢဵၼ်ႁႅင်း။ သၢမ် တေဢမ်ႇလႆႈၵဵပ်းငိုၼ်းလႄႈၶွၼ်ႇ။ သီႇ တေဢမ်ႇလႆႈၵဵပ်းယွၼ်းၶဝ်ႈၼမ်ႉတၢင်းၵိၼ် ၶူဝ်းၶွင်တီႈၵူၼ်းမိူင်း။ ႁႃႈ တေဢမ်ႇလႆႈၶဝ်ႈၸိမ်ၵိတ်ႇၶႂၢင်တေႃႇလွင်ႈဢုပ်ႉပိူင်ႇၽွင်းငမ်းလူင်ပွင်ၸိုင်ႈ။ ႁူၵ်း တေဢမ်ႇလႆႈတိတ်းတေႃႇၵပ်းသိုပ်ႇပႃႇတီႇၵၢၼ်မိူင်းၼႂ်းဝဵင်း။ ၸဵတ်း တေဢမ်ႇလႆႈတိတ်းတေႃႇၵပ်းသိုပ်ႇၸုမ်းၼွၵ်ႈမၢႆမီႈ။ ပႅတ်ႇ သမ်ႉဢမ်ႇလႆႈၶွင်ႉၾၢႆႇၸွပ်ႇၶၢဝ်ႇ တေဢမ်ႇလႆႈတိတ်းတေႃႇၵပ်းသိုပ်ႇ ၸုမ်းငမ်းယဵၼ်တၢင်ႇမူႇၸုမ်း။ ၵဝ်ႈ သင်ၵႂႃႇမႃးၼႂ်းဝဵင်း တေဢမ်ႇလႆႈပႃးၵွင်ႈလႄႈ ၶိူင်ႈၸၢၵ်ႈၵပ်းသိုပ်ႇ။ 10 သင်ၵႂႃႇမႃးၼႂ်းဝဵင်း တေလႆႈပွင်ႇလႅင်းလူင်ႈၼႃႈထိုင်ၽၢႆႇၸွပ်ႇၶၢဝ်ႇ။ ၵမ်းၼႆႉ ၼႂ်း 10 ၶေႃႈၼႆႉ သမ်ႉတိုၵ်ႉပႃးဝႆႉၼႂ်းတႅပ်းသီႇတႅပ်းၼၼ်ႉဢမ်ႇၵႃး ပႆႇၸႂ်ႉၶၢတ်ႇလွင်ႈၵပ်းသိုပ်ႇတၢင်းၽူႈတိူင်ႉၼိုင် လွင်ႈတီႇမူဝ်ႇၶရေႇသီႇၶဝ်လႄႈ လုၵ်ႈႁဵၼ်းၼႂ်းမိူင်းၼွၵ်ႈမိူင်းၶဝ် ၸိူဝ်းဢမ်ႇလႆႈၸႂ်ၼိူဝ်လူင်ပွင်ၸိုင်ႈၼဝတထႅင်ႈ။ ထိုင်မႃးၼႂ်းပီ 1997 ၸဝ်ႈဢမ်းၼၢတ်ႈသိုၵ်းသေႃးမွင်ႇ ၸင်ႇလႆႈမႄးလႅၵ်ႈလၢႆႈထွႆၵႂၢမ်းႁွင်ႉလူင်ပွင်ၸိုင်ႈၼဝတ ပဵၼ်ၵႂႃႇလူင်ပွင်ၸိုင်ႈ ၼအၽ ၼႆမႃးယူႇယဝ်ႉ။ ၵူၺ်းၵႃႈ ၽိူဝ်ႇထိုင်မႃးပီ 2000 တဵမ်ၼၼ်ႉ လႆႈမီးၽႅၼ်ၵၢၼ်ၶတ်းၸႂ်ပွင်သၢင်ႈပိူင်ငဝ်ႈပိုင်းမိူင်းမႃး တႃႇႁႂ်ႈ လွၵ်းပိူင်ၸဝ်ႈဢမ်းၼၢတ်ႈသိုၵ်းၶဝ်ႈပဵၼ်တၢင်းၵၢၼ်လႆႈၼႆသေ ပၵ်းႁႅင်းဢီးၸူးၼိူဝ်ပိူင်ၼမ်းတင်းၸဵတ်းၸၼ်ႉတွၼ်ႈ ၼမ်ၼႃႇပူၼ်ႉတီႈသေ ဢဝ်လွင်ႈၸၢဝ်းၶိူဝ်းၼၼ်ႉယုပ်ႈယွမ်း မီးၼွၵ်ႈပဝ်ႇၵႂႃႇၽွင်ႈယူႇယဝ်ႉ။ ၽွင်းၼၼ်ႉ ထိုင်တီႈလႆႈမီးၵႂၢမ်းၼမ်ႉတွၵ်ႇဢွၵ်ႇမႃးဝႃႈ သင်မၵ်းမၼ်ႈဝၢင်းတမ်းလႆႈပိူင်ငဝ်ႈပိုင်းမိူင်းတႄႉၸိုင် လူင်ပွင်ၸိုင်ႈ ၼ ဢၽ ၸၢင်ႈတေမေႃယႃႉလႅဝ်ၵႂၢမ်းမၼ်ႈၵၼ်ၵိုတ်းယိုဝ်းၼႆလူးၵွၼ်ႇ။ မူႇပိူင်ၶေႃႈတူၵ်းလူင်း 14 ၶေႃႈ ႁိုဝ် မူႇပိူင်တၢၼ်းသူၺ်ႇ ပီ 2004 ထိုင် 2010။ ပၢၼ်ၸွမ်ၸိၵ်းသိုၵ်းတၢၼ်းသူၺ်ႇၼၼ်ႉ ယွၼ်ႉၸွမ်ၽွင်းလူင် ၸွမ်သိုၵ်းလူင်ၶိၼ်ၺုၼ်ႉသေ သူၼ်းတုမ်လႆႈတပ်ႉသိုၵ်းၸၢဝ်းၶိူဝ်း ယိပ်းၵွင်ႈလုၵ်ႉၽိုၼ်ႉၶဝ်ႈမႃးၼႂ်းၵၢၼ်ၶၵ်ႉၵိုတ်းယိုတ်းတင်းၼမ်သေတႃႉ ၵူၺ်းၵႃႈ ထိုင်မႃးၼႂ်းပီ 2003 ဝၢႆးၶိၼ်ၺုၼ်ႉထုၵ်ႇပူတ်းလူင်းယဝ်ႉၼၼ်ႉ လႆႈမႄးလႅၵ်ႈလၢႆႈမူႇပိူင် တၵ်းတေလႆႈတိုဝ်းၵမ်ႁဵတ်းၸွမ်း 10 ၶေႃႈ ဢိတ်းဢွတ်းသေ မႄးတမ်းဝၢင်းၶိုၼ်းမူႇပိူင်ၶေႃႈတူၵ်းလူင်း 14 ၶေႃႈထႅင်ႈယူႇ။ ၶေႃႈထီႉၼိုင်ႈ တေဢမ်ႇလႆႈတိတ်းတေႃႇၵပ်းသိုပ်ႇၸုမ်း သၢၼ်ၶတ်းတၢင်းလူင်ပွင်ၸိုင်ႈ။ ၶေႃႈထီႉသွင် တေလႆႈပွႆႇၽႃႈဝၢင်းပႅတ်ႈသဵၼ်ႈတၢင်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ။ ၶေႃႈထီႉသၢမ် တေဢမ်ႇလႆႈမႄးၶွၵ်ႈဢဵၼ်ႁႅင်းလႄႈၵဵပ်းႁွမ်ၵူၼ်းမႂ်ႇ။ ၶေႃႈထီႉသီႇ တေဢမ်ႇလႆႈပၼ်ပၢင်သွၼ်သိုၵ်းလႄႈၵၢၼ်ၽိုၵ်းၽွၼ်ႉသိုၵ်း။ ၶေႃႈထီႉႁႃႈ တေလႆႈႁဵတ်းပၼ်သၢႆမၢႆၵူၼ်း ၵွင်ႈၵၢင်ႇလႄႈပိူင်ၶွတ်ႇၽွတ်ႈ။ ၶေႃႈထီႉႁူၵ်း တေဢမ်ႇလႆႈၵဵပ်းငိုၼ်းလႄႈၶွၼ်ႇလူတ်ႉၵႃး။ ၶေႃႈထီႉၸဵတ်း တေလႆႈၵႂႃႇမႃးၸွမ်းတႂ်ႈၵုမ်းၵမ်လူင်ပွင်ၸိုင်ႈ။ ၶေႃႈထီႉပႅတ်ႇ သင်တေဢွၵ်ႇၼွၵ်ႈၼႃႈလိၼ်ဢၼ်မၵ်းတမ်းဝႆႉၼၼ်ႉ တေလႆႈသူင်ႇၶၢဝ်ႇထိုင်သိုၵ်းမၢၼ်ႈယဝ်ႉ ၸင်ႇၵႂႃႇလူၺ်ႈဢမ်ႇပႃးၵွင်ႈ။ ၶေႃႈထီႉၵဝ်ႈ တေလႆႈယူႇႁၢင်ႇၵၢင်းယၢၼ်ပႃႇတီႇၵၢၼ်မိူင်း။ ၶေႃႈထီႉ 10 တေဢမ်ႇလႆႈၶဝ်ႈၸိမ်ၵိတ်ႇၶႂၢင်တေႃႇလွင်ႈဢုပ်ႉပိူင်ႇၽွင်းငမ်း လွင်ႈၽႅၼ်ၸတ်း လွင်ႈတႅပ်းတတ်းတြႃးလူင်ပွင်ၸိုင်ႈ။ ၶေႃႈထီႉ 11 ၽႄၼႃႈလိၼ်ဢွၵ်ႇသေယဝ်ႉ သင်ဢမ်ႇမီးလွင်ႈမၵ်းတမ်းၸိုင် ဢွင်ႈတီႈဢၼ်ၶႂ်ႈႁဵတ်းလွင်ႈမုၼ်းလႅင်းၶိုၼ်ႈယႂ်ႇၼၼ်ႉ တေမၵ်းတမ်းပၼ်ယူႇ။ ၶေႃႈထီႉ 12 တႃႇလွင်ႈယူႇသဝ်းၵိၼ်ယမ်ႉၼၼ်ႉ ၸိုင်ႈမိူင်းတေၸွႆႈထႅမ်ပၼ်ယူႇ။ ၶေႃႈထီႉ 13 တေလႆႈယူႇတႂ်ႈဢွၼ်ႁူဝ်ၸိုင်ႈမိူင်းသေ တေလႆႈလူလွမ်ပႂ်ႉပႃးၵႅတ်ႇၶႄပၼ်လွင်ႈမၢၵ်ႈမီးလီပဵၼ်ၵူၼ်းမိူင်း။ ၶေႃႈထီႉ 14 တေလႆႈၸွႆႈထႅမ်ၼႃႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၸိုင်ႈမိူင်း။ 14 ၶေႃႈၼႆႉ ဢမ်ႇႁဵတ်းၸႂ်ႉထွႆႈၵႂၢမ်းႁွင်ႉဝႃႈ တေလႆႈႁဵတ်းၸွမ်းၼႆသေ မႄးလႅၵ်ႈလၢႆႈၸႂ်ႉၶေႃႈတူၵ်းလူင်းၼႆဝႆႉ။ ၵူၺ်းၵႃႈ ၶေႃႈတူၵ်းလူင်းၼႆႉ ပႃးဝႆႉလွင်ႈတႃႇတေႁဵတ်းႁႂ်ႈတုမ်ႉတိူဝ်ႉၵုင်ႇသိၵ်ႉၶႃႇလၢႆးလုၵ်ႉၽိုၼ်ႉဢမ်ႇၵႃး ပဵၼ်လွင်ႈႁဵတ်းႁႂ်ႈဢဵၼ်ႁႅင်းၸၢဝ်းၶိူဝ်းမူၺ်ႉၵဵင်ႈလႆႈ။ ယွၼ်ႉၵိုတ်းယိုဝ်းၸွမ်းမူႇပိူင်ၶေႃႈတူၵ်းလူင်းၼႆႉသေ ႁဵတ်းႁႂ်ႈတပ်ႉသိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢၼ်မီးဢဵၼ်ႁႅင်းၼမ်မွၵ်ႈ 8000 ႁိမ်းႁွမ်း လႆႈဢႄႇယွမ်းမီးၵႂႃႇဢဵၼ်ႁႅင်း 1000 လူင်းတႂ်ႈၼႆၵေႃႈမီးမႃး။ ၸိူဝ်းႁၼ်သုၼ်ႇတူဝ်ပဵၼ်ယႂ်ႇသေ ဝၢင်းၵွင်ႈၶၢမ်ႇယူႇတႂ်ႈၵုမ်းၵမ်သိုၵ်းမၢၼ်ႈၵေႃႈ မီးတင်းၼမ်ယူႇ။ မူႇပိူင်သိုၵ်းမၢၼ်ႈႁူၵ်းၶေႃႈ ႁိုဝ် မူႇပိူင်မိၼ်းဢွင်ႇလၢႆႇ 2013 ထိုင်ယၢမ်းလဵဝ် ဝၢႆးသေၶဵၼ်တႅမ်ႈတမ်းဝၢင်းပိူင်ငဝ်ႈပိုင်းမိူင်း 2008 ယဝ်ႉ ထိုင်မႃးပီ 2010 လႆႈၸတ်းႁဵတ်းပၢင်ပွႆးလိူၵ်ႈတင်ႈ ဢၼ်ၾၢင်ႉပွမ်ၶိုၼ်ႈမႃး မီးပႃးၵၢၼ်လၵ်ႉဢဝ်ၶႅပ်းၵၢင်ၸႂ်ၸိူဝ်းၼႆႉ။ ထိုင်မႃးပၢၼ်လူင်ပွင်ၸိုင်ႈသိုၵ်း ထၢၵ်ႈၸွမ်ၸိုင်ႈတဵင်းၸဵင်ႇဢွၼ်ႁူဝ် လႆႈပေႇပိုၼ်ၽၢဝ်ႇယိုၼ်ႈမိုဝ်း ႁွင်ႉႁႃတပ်ႉသိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ပိူဝ်ႈတႃႇႁဵတ်းလွင်ႈၵိုတ်းယိုဝ်း ဢဝ်ငမ်းယဵၼ်ၵၼ်။ မိူဝ်ႈၼႂ်းဝၼ်းထီႉ 10 လိူၼ်ဢေႃးၵတ်ႉ ပီ 2011 ဢၼ်ပဵၼ်တႃႇၸၼ်ၼွင်ႇၶၢဝ်းယၢမ်းလၢႆးၼိုင်ႈၶိုၼ်ႈမႃး။ ဝၢႆးၼၼ်ႉ လွင်ႈဢုပ်ႇဢူဝ်းၵၢၼ်ၵိုတ်းယိုဝ်းဢဝ်ငမ်းယဵၼ် မိူင်းႁူမ်ႈတုမ်ၵေႃႈလီၶိုၼ်ႈမႃးသေ မိူဝ်ႈသွင်ၽၢႆႇလူင်ပွင်ၸိုင်ႈလႄႈ တပ်ႉသိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၸမ်ၶဵၼ်တႅမ်ႈလႆႈၶေႃႈတူၵ်းလူင်း သဵင်ၵထႅၵ်ႈ တႃႇၵၢၼ်ၵိုတ်းယိုဝ်းၽိုၼ်ၼိုင်ႈၼၼ်ႉ လႆႈၵိူတ်ႇသဵင်ၵွင်ႈတႅၵ်ႇမႃးၶိုၼ်းလၢႆ တီႈၼႂ်းၸႄႈမိူင်းယၢင်းၽိူၵ်ႇ ၼႂ်းၸႄႈမိူင်းၶၢင် လႄႈ မိူင်းတႆးၸိူဝ်းၼႆႉ လၢႆလၢႆတီႈသေ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၶိုၼ်ႈမႃးတင်းၼမ်။ ၵမ်းၼႆႉ ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇ ၸင်ႇလႆႈပိုတ်ႇလၢတ်ႈဢွၵ်ႇလွင်ႈ မူႇပိူင်သိုၵ်းမၢၼ်ႈႁူၵ်းၶေႃႈၶိုၼ်ႈမႃး ပိူဝ်ႈတႃႇႁႂ်ႈတပ်ႉသိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တိုဝ်းၵမ်ႁဵတ်းၸွမ်းယူႇယဝ်ႉ။ မူႇပိူင်သိုၵ်းမၢၼ်ႈႁူၵ်းၶေႃႈၼၼ်ႉၵေႃႈပဵၼ် ၼိုင်ႈ တေဢမ်ႇလႆႈၵဵပ်းၵူၼ်းသိုၵ်းမႂ်ႇလႄႈ ၶွၵ်ႈဢဵၼ်ႁႅင်း၊ သွင် တေဢမ်ႇလႆႈၵဵပ်းၶွၼ်ႇ၊ သၢမ် ပေႃးဢမ်ႇလႆႈၶွင်ႉ တေဢမ်ႇလႆႈတင်ႈပၢင်သဝ်းမႂ်ႇလႄႈ တူင်ႉၼိုင်ၵႂႃႇမႃး၊ သီႇ တေဢမ်ႇလႆႈၶဝ်ႈၸိမ်ၵိတ်ႇၶႂၢင်တေႃႇလွင်ႈဢုပ်ႉပိူင်ႇၽွင်းငမ်းလူင်ပွင်ၸိုင်ႈ၊ ႁႃႈ တေဢမ်ႇလႆႈၶႃႈႁႅမ်ၵူၼ်း၊ ႁူၵ်း တေဢမ်ႇလႆႈတုမ်ႉတိူဝ်ႉတပ်ႉသိုၵ်းၵူၼ်းမိူင်း ပျီႇတူႉၸိတ်ႉလူင်ပွင်ၸိုင်ႈ။ မူႇပိူင်သိုၵ်းမၢၼ်ႈႁူၵ်းၶေႃႈၼႆႉ လႆႈမႄးလႅၵ်ႈလၢႆႈ ဢိင်ဢဝ်ငဝ်ႈႁၢၵ်ႈႁူဝ်ၶေႃႈဢမ်ႇမႅၼ်ႈၸွမ်း ၵၢပ်ႈဝၢၼ်ႈပၢၼ်မိူင်း ဢၼ်ပဵၼ်တႅပ်းသီႇတႅပ်းမႃးသေယဝ်ႉ ဢမ်ႇၸႂ်ႈလွင်ႈၶိုၵ်ႉၶမ်ႇလမ်ႇလွင်ႈလူင်လၢင်သေတႃႉ ၵူၺ်းၵႃႈ ၵႃႈၸူဝ်ႈတပ်ႉသိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တိုၵ်ႉမီးယူႇၼႆႉ ပဵၼ်ၶေႃႈဢၼ်တေသိုပ်ႇဝၢင်းတမ်းဝႆႉ တႃႇႁႂ်ႈၸၢဝ်းၶိူဝ်းပေႃးတေမူၺ်ႉႁၢႆၵႂႃႇၵမ်းလွႆးလွႆးၼၼ်ႉယဝ်ႉ။ ယွၼ်ႉပိူဝ်ႈၼၼ် သင်ဝႃႈလဵပ်ႈႁဵၼ်းတူၺ်း မူႇပိူင်သိုၵ်းမၢၼ်ႈႁူၵ်းၶေႃႈၼႆႉ ၵမ်းၶေႃႈၶေႃႈၼႆ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၼၼ်ႉ မၼ်းၵႂႃႇမိူၼ်ၵၼ်တင်းပၢၼ်မူႇပိူင်ၼေႇဝိၼ်း ၼႂ်းၶေႃႈမၢႆ 4၊ ပၢၼ်မူႇပိူင်ၸေႃးမွင်ႇ ၼႂ်းၶေႃႈမၢႆ 2၊ ပၢၼ်မူႇပိူင်တၢၼ်းသူၺ်ႇ ၼႂ်းၶေႃႈမၢႆ 3၊ 4 လႄႈ 5 ၼၼ်ႉယဝ်ႉ။ ၶေႃႈထီႉသွင်ၸမ်ႉ ၵႂႃႇမိူၼ်ၵၼ်တင်း ပၢၼ်မူႇပိူင်ၼေႇဝိၼ်း ၶေႃႈမၢႆ 2၊ ပၢၼ်မူႇပိူင်ၸေႃးမွင်ႇ ၶေႃႈမၢႆ 3 လႄႈ 4၊ ပၢၼ်မူႇပိူင်တၢၼ်းသူၺ်ႇ ၶေႃႈမၢႆ 6 လႄႈ 12။ ၶေႃႈထီႉသၢမ် ၵႂႃႇမိူၼ်ၵၼ်တင်း ပၢၼ်မူႇပိူင်ၼေႇဝိၼ်း ၼႂ်းၶေႃႈမၢႆ 3၊ ပၢၼ်မူႇပိူင်ၸေႃးမွင်ႇ ၼႂ်းၶေႃႈမၢႆ 1 ထိုင် 9၊ ပၢၼ်မူႇပိူင်တၢၼ်းသူၺ်ႇ ၶေႃႈမၢႆ 7၊ 8 လႄႈ 10။ ၶေႃႈထီႉသီႇ ၵႂႃႇမိူၼ်ၵၼ်တင်း ပၢၼ်မူႇပိူင်ၸေႃးမွင်ႇ ၶေႃႈမၢႆ 5၊ ပၢၼ်မူႇပိူင်တၢၼ်းသူၺ်ႇ ၶေႃႈမၢႆ 10။ ၶေႃႈထီႉႁႃႈ ၵႂႃႇမိူၼ်ၵၼ်တင်း ပၢၼ်မူႇပိူင်တၢၼ်းသူၺ်ႇ ၼႂ်းၶေႃႈမၢႆ 2။ ၶေႃႈထီႉႁူၵ်း ၵႂႃႇမိူၼ်ၵၼ်တင်း ပၢၼ်မူႇပိူင်ၸေႃးမွင်ႇ ၼႂ်းၶေႃႈမၢႆ 6 လႄႈ 7 ထိုင် 8၊ ပၢၼ်မူႇပိူင်တၢၼ်းသူၺ်ႇ ၼႂ်းၶေႃႈမၢႆ 1၊ 9၊ 13 လႄႈ 14 ယူႇယဝ်ႉ။ မူႇပိူင်သိုၵ်းမၢၼ်ႈ ႁူၵ်းၶေႃႈၼႆႉလူး ၽႂ်ၵေႃႈလႂ်သမ်ႉ ႁွင်ႉႁပ်ႉ။ လိူဝ်သေတပ်ႉသိုၵ်းမၢၼ်ႈ တူၵ်းလူင်းလႆႈၸႂ် ႁွင်ႉႁပ်ႉႁင်းၵူၺ်းသေ ႁႂ်ႈဝႃႈတိုဝ်းၵမ်ႁဵတ်းၸွမ်းယဝ်ႉ ၸိူဝ်းၼႆႉပဵၼ်တပ်ႉသိုၵ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၸုမ်းလႂ်ၵေႃႈ ၽႂ်ဢမ်ႇႁွင်ႉႁပ်ႉလႆႈသေၸုမ်း။ ၶေႃႈတူၵ်းလူင်းဢၼ်ဝႃႈၼႆႉ တီႈဢေႇသုတ်း တေလႆႈမီးသွင်ၽၢႆႇ ၽွမ်ႉလႆႈၸႂ်ၵၼ်သေ ပဵၼ်မႃးလႄႈ လူဝ်ႇလႆႈႁဵတ်းၸွမ်းတင်းသွင်ၽၢႆႇ။ မူႇပိူင်ၽၢႆႇၼိူဝ်ဝႃႈမႃးၸိူဝ်းၼႆႉၵေႃႈ ၽၢႆႇတပ်ႉသိုၵ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် လႆႈမီးလွင်ႈမုင်ႈမၢႆ တၢင်းၽၢႆႇၵၢၼ်မိူင်းသေ တိုဝ်းၵမ်ႁဵတ်းၸွမ်းမႃး ၶၢဝ်းတၢင်း 20 ပီလိူဝ်လိူဝ်ယဝ်ႉသေတႃႉ ၵူၺ်းၵႃႈ ယွၼ်ႉၽၢႆႇတပ်ႉသိုၵ်းမၢၼ်ႈ ဢမ်ႇတိုဝ်းၵမ်ႁဵတ်းၸွမ်းလႄႈ ယွၼ်ႉၼၼ် ၶၢဝ်းယၢမ်းမိူဝ်ႈလဵဝ်ၼႆႉ သင်ဢဝ်ၽၢႆႇၵၢၼ်သိုၵ်းဝႃႈၸိုင် ဢဵၼ်ႁႅင်းသိုၵ်းမၢၼ်ႈၼႆႉ မီးၼမ်သေ ပေႉပုၼ်ႈဝႆႉယူႇ။ ၶႂ်ႈဢွၵ်ႇလၢတ်ႈၼႄမွၵ်ႈၼႆႉၵူၺ်းၵေႃႈ ဝူၼ်ႉဝႃႈ ၵူၼ်းမိူင်းတႆး တေႁူႉပွင်ႇတႃလႅင်း ႁၼ်လႆႈၸႅင်ႈယူႇဝႃႈ ၵၢင်ၸႂ်ၸိုၼ်ႈၸၢင်ႇ တပ်ႉသိုၵ်းမၢၼ်ႈ ဢၼ်ဢဝ်မူႇပိူင်သိုၵ်းမၢၼ်ႈ ႁူၵ်းၶေႃႈသေ ၵပ်းသိုပ်ႇ သိုၵ်းသၢမ်ၼိူဝ်ၸၢဝ်းၶိူဝ်းၼၼ်ႉ မီးၸိူင်ႉၼႆ။ ပိၼ်ႇတႅမ်ႇ ၸၢႆးတႆးမဝ်း။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၸဝ်ႈပႆၵမ် လႄႈ ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေ